မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 7 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ၊ မႅၼ်ႈယူႇၼႂ်းဝၼ်းသုၵ်းၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈၼႆ ၶႃႈႁဝ်းတေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်း တေလႆႈမႃးတေႃႇတႆႇ ၽၢၵ်ႇတွၼ်ႈထိုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈတီႈ ၵူႈၸဝ်ႈ ၵူႈတူၼ် ၵူႈပႃး ၼႂ်းမိူင်းတႆးပွတ်းပိုၼ်ႉႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်တင်းႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈတၢင်းမိူင်း ၵူဝ်းရီးယႃးၼိူဝ်ၼႃႇၶႃႈၼေႃႈ၊ ၵူဝ်းရီးယႃးၼိူဝ် ၼၼ်ႉၵေႃႈ ၽၢႆႇတၢင်းတီႈပဵၼ်ဢူၺ်းလီ ၶွင်မိူင်းၵူဝ်းရီးယႃးၼိူဝ်ၼၼ်ႉၵေႃႈ ပဵၼ်မိူင်းရတ်ႉသျႃးၼႃႇၶႃႈၼေႃႈ။ ၽၢႆႇတၢင်းဢဵၼ်ႁႅင်းၵွင်တပ်ႉၵူဝ်းရီးယႃးၼိူဝ်ၼႆႉၵေႃႈ လႆႈမီးၵၢၼ်သူင်ႇ ขีปนาวุธ ဢမ်ႇၼၼ်ၵေႃႈ လႆႈမီးၵၢၼ်သူင်ႇၽၢႆႇတၢင်း ၼၵ်းၼၵ်းၵွင်ႈၵၢင်ႇ ขีปนาวุธ ၵူႈမဵဝ်းၼႃႇၶႃႈၼေႃႈ။ ဢၼ်ၼႆႉၵေႃႈ လႆႈမီးတင်းၽၢႆႇတၢင်းၶၢဝ်ႇငၢဝ်း တီႈၽူႈဢဝ်ၶၢဝ်ႇတၢင်းၼႂ်းမိူင်းယူႇၶရဵၼ်းၶႃႈၼေႃႈ တီႈဢၼ်ႁွင်ႉဝႃႈ ဢၼ်တေးသၼႅတ်ႉၼႃႇၶႃႈၼေႃႈ ပဵၼ်ၽူႈဢဝ်ၶၢဝ်ႇၵေႃႈ လႆႈမႃးပိုၼ်ၽၢဝ်ႇလၢတ်ႈထိုင်ဝႃႈ ၵူဝ်းရီးယႃးၼိူဝ်ၼႆႉၼႃႇ ၵဝ်းလီၼိူဝ်ၼႃႇၶႃႈၼေႃႈ ပီႈၼွင်ႉၸၢဝ်းထႆး ႁိုဝ်ႁွင်ႉဝႃႈ ၵဝ်းလီၼိူဝ်ၼႃႇၶႃႈၼေႃႈ။ ၵူဝ်းရီးယႃးၼိူဝ်ၼႆႉ လႆႈမီးၵၢၼ်သူင်ႇ ขีปนาวุธ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ၵူႈၸိူဝ်ႉၵူႈလွင်ႈၵူႈမဵဝ်းၼႃႇၶႃႈၼေႃႈ။ ဢၼ်တီႈၽၢႆႇတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉၵေႃႈ လႆႈမီးၵၢၼ်ႁပ်ႉ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ဢၼ်တီႈပၢင်မိူင်းၵူဝ်းရီးယႃးၼိူဝ်ၼႆႉ လႆႈသူင်ႇၶဝ်ႈၵႂႃႇ ပိူဝ်ႈတႃႇတေၵႂႃႇၸွႆႈလေႃႇတိုၵ်းထူဝ်းၼႃႈသိုၵ်း တၢပ်ႈယူႇၶရဵၼ်းႁၢဝ်ႈႁႅင်း လႆႈသူင်ႇမၢၵ်ႇၼႆႉ 120 လုၵ်ႈပွင်မၼ်းၼႃႇၶႃႈၼေႃႈ။ ၼၼ်ႉၵေႃႈ တူဝ်လဵၵ်း မိူၼ်ႁွင်ႉဝႃႈ တူဝ်ဢၼ်တေၸွႆႈယိုဝ်းထႅင်ႈတႃႇႁူၵ်းၸုပ်ႈၼႃႇၶႃႈၼေႃႈ၊ ႁူၵ်းၸုပ်ႈ ႁိုဝ်ဝႃႈ ႁူၵ်းၶျုတ်ႉၼၼ်ႉၼႃႇၶႃႈၼေႃႈ။ ပိူဝ်ႈတႃႇတေလႆႈႁႂ်ႈၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉ လႆႈၸႂ်ႉ ၸႃႉဢၼ်မၢၵ်ႇ ขีปนาวุธ ဢၼ်သူင်ႇၵႂႃႇပၼ်ၼႆႉ ႁိမ်ၵႃး ပိူၼ်ႈႁွင်ႉဝႃႈ တူဝ်ဢၼ်ယိုဝ်း ဢၼ်ပၵ်းတင်ႈလႄႈ တူဝ်ယိုဝ်းၸွႆႈၼႆႉ ထႅင်ႈတႃႇႁူၵ်းတူဝ်ၼႃႇၶႃႈၼေႃႈ သူင်ႇၶဝ်ႈၵႂႃႇပၼ် ပိူဝ်ႈတႃႇတေလေႃႇတိုၵ်း သႂ်ႇၶဝ်ႈၵႂႃႇတၢင်းမိူင်းယူႇၶရဵၼ်းၼၼ်ႉၼႃႇၶႃႈၼေႃႈ။ လႆႈဝႃႈ ၵူဝ်းရီးယႃးၼိူဝ်လႄႈတင်း ၵွင်တပ်ႉဢဵၼ်ႁႅင်းရတ်ႉသျႃးၼႆႉ လႆႈဝႃႈပဵၼ်ဢူၺ်းလီတေႃႇၵၼ် ယွမ်းၸွႆႈမၢၵ်ႇမိုဝ်း ၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ လိူဝ်သေၼၼ်ႉႁႅမ်ၵႃး ဢၢပ်ႈတေမီးတင်း ၽၢႆႇတၢင်းတႁၢၼ်ဢဵၼ်ႁႅင်းသိုၵ်းၼႃႇၶႃႈၼေႃႈ လႆႈၸွႆႈၶဝ်ႈၵႂႃႇ ပဵၼ်ႁူဝ်ပၢၵ်ႇၵေႃႉမၼ်းၼႃႇၶႃႈၼေႃႈ တေလႆႈၸွႆႈၵႂႃႇတၢင်းမိူင်းရတ်ႉသျႃးၼႆႉ ရတ်ႉသျႃးၼႆႉ လႆႈမီးၵၢၼ်ၸႂ်ႉ မၢၵ်ႇ ขีปนาวุธ တီႈဢၼ်ၵဝ်းလီၼိူဝ် ၼၼ်ႉၵေႃႈ ၵူဝ်းရီးယႃးၼိူဝ် လႆႈသူင်ႇပၼ်ၼၼ်ႉၼႃႇၶႃႈၼေႃႈ။ ဢၼ်ၼႆႉၵေႃႈ တေႁွင်ႉဝႃႈ KN-23 ၼၼ်ႉၵေႃႈ KN-24 ၼႃႇၶႃႈၼေႃႈ။ ပဵၼ်ၶွင်မိူင်းၵူဝ်းရီးယႃးၼိူဝ်ၼႃႇၶႃႈၼေႃႈ တီႈဢၼ်လႆႈၸႂ်ႉ မၢၵ်ႇၸႃႉၼႆႉ ขีปนาวุธ ၸႃႉၼႆႉၵေႃႈ လႆႈထူဝ်းၼႃႈသိုၵ်း လေႃႇတိုၵ်းၸူမ်တီၶဝ်ႈၵႂႃႇၼႂ်းမိူင်းယူႇၶရဵၼ်း ႁိုဝ်ဝႃႈ ၵွင်တပ်ႉဢဵၼ်ႁႅင်းယူႇၶရဵၼ်းၼၼ်ႉၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်း ၼၼ်ႉၵေႃႈ ငဝ်းလၢႆးတီႈဢၼ် ၵွင်တပ်ႉဢဵၼ်ႁႅင်းၵူႈမိူင်းမိူင်းၼႃႇၶႃႈၼေႃႈ ဢၼ်လႆႈပၵ်းတႃပႂ်ႉတူၺ်းယူႇဝႃႈ ငဝ်းလၢႆးတီႈဢၼ် မိူင်းၵူဝ်းရီးယႃးၼိူဝ်ၼႃႇၼေႃႈ ၵွင်တပ်ႉဢဵၼ်ႁႅင်းၵူဝ်းရီးယႃးၼိူဝ်ၼႆႉ လႆႈၸႂ်ႉ လႆႈသူင်ႇမၢၵ်ႇ ၸွႆႈၵႂႃႇပၼ်မိူင်းရတ်ႉသျႃးတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ဢူၺ်းလီၵၼ် ပဵၼ်တႄႉပဵၼ်ဝႃႈၼႃႇၶႃႈၼေႃႈ။ ၽၢႆႇတၢင်းရတ်ႉသျႃးၼႆႉ ႁမ်ႉပေႃးမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ဢၼ်ၵျႃႉဢၼ်လူင်ႉလႅၼ်ႇယူႇယဝ်ႉ။ ၵမ်းၼႆႉ လႆႈမီးထႅင်ႈ ၵေႃႉဢၼ်ပဵၼ်ဢူၺ်းလီၶွင်မိူင်းရတ်ႉသျႃးၼႆႉၵေႃႈ ၵူဝ်းရီးယႃးၼိူဝ်ၼၼ်ႉၵေႃႈၼေႃႈ လႆႈသူင်ႇၶဝ်ႈၵႂႃႇၸွႆႈထႅင်ႈ ၼိုင်ႈၶႅၼ်းထူၼ်ႈၼမ်မႃးၼႃႇၶႃႈ။ ပေႃႈမႄႈပီႈၼွင်ႉႁဝ်းၵၼ်ၼႆႉတႄႉ ၽၢႆႇတၢင်းဢဵၼ်ႁႅင်းၵွင်တပ်ႉယူႇၶရဵၼ်းၼႆႉတႄႉ ဢဝ်ဢမ်ႇၶႂ်ႈယူႇၶႃႈၼႃႇ။ ၵွပ်ႈၼႆသေလႄႈ ဢဵၼ်ႁႅင်းဢၼ်ယႂ်ႇၶွင်မိူင်းရတ်ႉသျႃးၼၼ်ႉၵေႃႈ ၽူႈပဵၼ်ဢူၺ်းလီ ဢၼ်လႆႈၸွႆႈ ขีปนาวุธ မၢၵ်ႇမိုဝ်းၸိုၼ်းယၢမ်း သူင်ႇၶဝ်ႈမႃးၸွႆႈထႅင်ႈ ၼႃႇၶႃႈၼေႃႈ။ ႁဵတ်းႁႂ်ႈ ႁဵတ်းႁႂ်ႈတင်ႈတႄႇလႆႈပဵၼ်ပၢင်တိုၵ်းၵၼ်မႃး မိူဝ်ႈပၢႆပီ 2023 ၼႆၶႃႈၼေႃႈ။ ႁူမ်ႈမိုဝ်းတင်းၵွင်တပ်ႉဢဵၼ်ႁႅင်း ဢမ်ႇၼၼ်ၵေႃႈ ၽၢႆႇတၢင်းတႁၢၼ် မိူင်းရတ်ႉသျႃးၼႃႇ ႁူမ်ႈမိုဝ်းၵၼ်တင်း ပိူၼ်ႈႁွင်ႉမိူင်းမွတ်ႉသၵူဝ်ႇ ဢမ်ႇၼၼ်ၵေႃႈ မိူင်းပိင်းယၢင် ၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈသွင်ဢဵၼ်ႁႅင်း လႄႈ သွင်ၵွင်တပ်ႉၼၼ်ႉၵေႃႈ ပဵၼ်ဢူၺ်းလီၵၼ်ၼႆ လႆႈၸွႆႈၵၼ်မႃးတႃႇသေႇ ၼႆၶႃႈၼေႃႈ။ ၵွပ်ႈၼႆသေလႄႈ ၽူႈၶဵမ်ဢၼ်ဝႃႈၼၼ်ႉ မၼ်းဢမ်ႇဝႆႉၼႃႈၽႂ်ၶႃႈၼေႃႈ။ မိူင်းယူႇၶရဵၼ်းၼႆႉၵေႃႈ လႆႈမီးၽူႈၶဵမ်၊ ရတ်ႉသျႃးၸဵမ်ၵႃႈ ၽူႈၶဵမ်တၢင်းဢၼ် မိူင်းၵူဝ်းရီးယႃးၼိူဝ် လႆႈၸွႆႈမႃးထႅင်ႈ လႆႈဝႃႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ဝၢႆးသေၼႆႉႁဵမ်ၵႃႈ ၽၢႆႇတၢင်းၵွင်တပ်ႉဢဵၼ်ႁႅင်းရတ်ႉသျႃးၵေႃႈ လႆႈသူင်ႇ ဢၢပ်ႈတီႈလႆႈသူင်ႇ ဢဵၼ်ႁႅင်းတႃႇ 90 ၵေႃႉ ၼႆၶႃႈၼေႃႈ။ 90 ၵေႃႉ ဢၼ်တီႈလႆႈၶဝ်ႈၵႂႃႇပႂ်ႉၼႃႈတီႈ ၽင်ႇတၢင်းတႃဝၼ်းတူၵ်း ၶွင်ၼႂ်းမိူင်းရတ်ႉသျႃးၼၼ်ႉ ၼႆၶႃႈၼေႃႈ။ ပိူဝ်ႈတႃႇတေၸႂ်ႉမၢၵ်ႇ KN-23 လႄႈ KN-24 ၼႆႉ ၼႆၶႃႈၼေႃႈ။ ၽၢႆႇတၢင်းတႁၢၼ်ၸိူဝ်းၼႆႉ လူင်ႉလႅၼ်ႇၼႂ်းၵၢၼ်ပိုတ်းလႄႈတိုၵ်း လူင်ႉလႅၼ်ႇၼႂ်းၵၢၼ်ၸႂ်ႉမၢၵ်ႇလႄႈ ၶီႇပၼႃးဝုတ်ႉ ဢၼ်မိူင်းၵူဝ်းရီးယႃးၼိူဝ် လႆႈၸွႆႈၶဝ်မႃး ၼႆၶႃႈၼႃႇ။ ပိူဝ်ႈတႃႇတေလေႃႇတိုၵ်းသႂ်ႇၶဝ်ႈၵႂႃႇၼႂ်းမိူင်းယူႇၶရဵၼ်း ၼႆၶႃႈၼႃႇ။ လႆႈမီးတၢင်းတႁၢၼ် လႆႈၶဝ်ႈၵႂႃႇၼႂ်းၾင်ႇတႃဝၼ်းတူၵ်း ၶွင်မိူင်းရတ်ႉသျႃး ၼႆၶႃႈၼေႃႈ။ ပိူဝ်ႈတႃႇတေၸႂ်ႉမၢၵ်ႇတူဝ်ၼႆႉ ၸႂ်ႉၸွႆႈယိုဝ်းၶႃႈၼႃႇၼေႃႈ။ လႆႈဝႃႈတင်းယူႇၶရဵၼ်းလႄႈရတ်ႉသျႃးၵၼ်ၼႆႉ တိုၵ်းၵၼ်ႁၢဝ်ႈႁႅင်း ၼႆၶႃႈၼေႃႈ ပေႃႈမႄႈပီႈၼွင်ႉၶဝ်။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇၶေႃႈၼႆႉ ဢမ်ႇငၢႆႈငၢႆႈၶႃႈၼႃႇ ဢမ်ႇငၢႆႈငၢႆႈ တိုၵ်းၵၼ်ႁၢဝ်ႈႁႅင်း။ ၵူဝ်းရီးယႃးၼိူဝ်ၼႆႉ ဢမ်ႇယွမ်းၽႂ်ၶႃႈၼႃႇ။ ၶဝ်ပဵၼ်ဢဵၼ်ႁႅင်းၵွင်တပ်ႉဢၼ်ယႂ်ႇ တီႈဢၼ်မီးဢႃႇဝုတ်ႉၼိဝ်းၶလီးယႃး။ တွၼ်ႈၼင်ႇဢမေႇရိၵၢၼ်ႇ မၼ်းၵေႃႈတမ်းဢမ်ႇၵူဝ် မၼ်းတင်းမႃးလၢတ်ႈပၼ်ၽၢင်ႉထိုင်ယူႇ။ ပေႃးပဵၼ်မိူင်းဢွၼ်ႇလဵၵ်ႉလဵၵ်ႉ လဵၵ်ႉလဵၵ်ႉဢိတ်းဢွတ်းၼႆႉတႄႉ ဢမ်ႇထူဝ်းသင်ၶႃႈ၊ ၽၵ်းၵပ်းၼမ်ႉၽိတ်ႉမၼ်းၵေႃႈဢမ်ႇပေႃးၶႃႈ။ ၵွပ်ႈၼႆသေလႄႈ ဢဵၼ်ႁႅင်းၶိူင်ႈၶမ်းဢၼ်ယႂ်ႇၼႆႉ မိူင်းရတ်ႉသျႃးၵေႃႈ ဢဵၼ်ႁႅင်းၶိူင်ႈၶမ်းယႂ်ႇမိူၼ်ၵၼ်။ ၵူဝ်းရီးယႃးၼိူဝ်ၵေႃႈ မၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉၵေႃႈ ႁၢဝ်ႈႁႅင်းမိူၼ်ၵၼ်။ သွင်ဢူၺ်းၵေႃႉ သွင်ပီႈၼွင်ႉဢၼ်ၼႆႉ လႆႈမႃးၸွႆႈၵၼ် လႆႈသူင်ႇတင်းတႁၢၼ် လႆႈသူင်ႇတင်းမၢၵ်ႇမိုဝ်းတိုၼ်းယၢမ်း ၶီႇပၼႃးဝုတ်ႉၵူႈမဵဝ်း ၸွႆႈၶဝ်ႈမႃး ပိူဝ်ႈတႃႇတေထူၼ်ႈၼႃႈသိုၵ်း လေႃႇတိုၵ်းယူႇၶရဵၼ်းၼႆႉ တူပ်းၵၼ်ႁၢဝ်ႈႁႅင်းဝႆႉ ယၢမ်းၽွင်းမိူဝ်ႈလဵဝ်။ ဝၢႆးသေၼႆႉ ႁမ်ႉၵႃႈ ရတ်ႉသျႃးၼႆႉ လႆႈၸႂ်ႉမၢၵ်ႇ ႁူဝ်ပၢၵ်ႇလုၵ်ႈမၼ်းၶႃႈၼႃႇ၊ တရူၼ်းၼႆႉ ႁူဝ်ပၢၵ်ႇလုၵ်ႈမၼ်း၊ ဢမ်ႇၼၼ်ၵေႃႈ ၶီႇပၼႃးဝုတ်ႉ တီႈဢၼ်ယိုဝ်းလႆႈၵႆႁၢဝ်ႈႁႅင်း တူပ်းၶဝ်ႈၵႂႃႇၼႂ်းမိူင်းလူင်ၵုင်းၶဵပ်ႈၼႆႉ ၽၢႆႇၼႂ်းမိူဝ်ႈၶမ်ႈၶိုၼ်း ဝၼ်းထီႉ 6 ဝၼ်းထီႉ 5 ထီႉ 6 တီႈပူၼ်ႉမႃးၼႆႉ ၶဝ်ႈမႃးၼႂ်းဝၼ်းထီႉ 7 ၶႃႈၼေႃႈ။ ႁဵတ်းႁႂ်ႈၽၢႆႇတၢင်းၵွင်တပ်ႉဢဵၼ်ႁႅင်း ၽၢႆႇထႄႉၵင်ႈတၢင်းၼိူဝ်ၵၢင်ႁၢဝ်ၶွင်မိူင်းယူႇၶရဵၼ်းၼႆႉ လၢတ်ႈတွပ်ႇဝႃႈ ႁႄႉဢမ်ႇလႆႈ။ မၢၵ်ႇတီႈဢၼ်ရတ်ႉသျႃးလႆႈယိုဝ်းၶဝ်ႈမႃးၼႆႉ ႁႄႉဢမ်ႇလႆႈ။ 10 လုၵ်ႈၼႆႉ ႁႄႉလႆႈၵေႃႈ တႃႇၼိုင်ႈထိုင်သွင်လုၵ်ႈ၊ တႃႇၸဵတ်းထိုင်ပႅတ်ႇလုၵ်ႈၼၼ်ႉ လၼ်ႇၶဝ်ႈၼႂ်းမိူင်း ႁဵတ်းႁႂ်ႈတီႈဢၼ် ႁူင်းၵၢၼ်ၵုမ်ႇပၼီႇ တီႈႁဵတ်းၵဵဝ်ႇၵပ်းလူၺ်ႈလွင်ႈ တႃႇသူင်ႇၶဝ်ႈသူင်ႇဢွၵ်ႇ ၵဵဝ်ႇၵပ်းလူၺ်ႈလွင်ႈၼႂ်းပၢႆးမၢၵ်ႈမီးတင်းမိူင်းယူႇၶရဵၼ်းၶႃႈၼေႃႈ။ ႁဵတ်းႁႂ်ႈလႆႈၺႃးမၢၵ်ႇလူင်ရတ်ႉသျႃး ႁိုဝ် ၶီႇပၼႃးဝုတ်ႉ တီႈဢၼ်ရတ်ႉသျႃးပွႆႇၶဝ်ႈမႃးၼႆႉ တူပ်းၶဝ်ႈၵႂႃႇၼႆႉ ပဵၼ်ၽိုၼ်းပဵၼ်ၾႆး လုၵ်ႉႁုၼ်ႈႁုၼ်ႈၶႃႈ။ ဢဝ်ဢမ်ႇယူႇၶႃႈ ဢဝ်ဢမ်ႇယူႇ။ မၢၵ်ႇတရူၼ်းၵေႃႈ ပွႆႇၶဝ်ႈမႃးႁူဝ်ပၢၵ်ႇလမ်းမၼ်း၊ ၶီႇပၼႃးဝုတ်ႉၵေႃႈ ႁႆႇၶဝ်ႈမႃးႁူဝ်သိပ်း ၸမ်ႁူဝ်ပၢၵ်ႇမၼ်း။ ၽၢႆႇတိုၵ်းၼိူဝ်ၵၢင်ႁၢဝ် ဢဵၼ်ႁႅင်းၶွင်ရတ်ႉသျႃးၼႆႉၵေႃႈ ပွႆႇၶိုၼ်ႈမႃးထႅင်ႈ။ ၵွပ်ႈၼႆသေလႄႈ ယူႇၶရဵၼ်းလႄႈ ရတ်ႉသျႃးၼႆႉ တူပ်းၵၼ်ႁၢဝ်ႈႁႅင်းဝႆႉ။ လူၺ်ႈလွင်ႈတၢင်းၵွင်တပ်ႉဢဵၼ်ႁႅင်းယူႇၶရဵၼ်းၼၼ်ႉ လႆႈမီးၵၢၼ်ၶဝ်ႈၵႂႃႇ ယွၼ်းတၢင်းၸွႆႈထႅမ် တီႈဢၼ်ပဵၼ်ဢူၺ်းလီၼႂ်းမိူင်း ၸုမ်းၶျၢတ်ႈၼႃႇတူဝ်ႇႁႃႉ ၼၼ်ႉၵေႃႈ ပဵၼ်ၸုမ်းဢူၺ်းလီၶွင်မိူင်းယူႇၶရဵၼ်းၼႆႉ လႆႈၶဝ်ႈၵႂႃႇ ယွၼ်းတၢင်းၸွႆႈထႅမ် ပိူဝ်ႈတႃႇတေႁႂ်ႈမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ ၼၼ်ႉၵေႃႈ တူဝ်ဢၼ်ႁႄႉလႆႈမၢၵ်ႇတၢင်းၽၢႆႇၼႂ်းၵၢင်ႁၢဝ်ၼႆႉ ပိူဝ်ႈတႃႇတေမႃးႁႄႉၵင်ႈၼႂ်းမိူင်းတူဝ်ၸဝ်ႈၵဝ်ႇၼၼ်ႉ ၼင်ႇႁိုဝ်ပေႃးတေဢမ်ႇမီးမၢၵ်ႇၽူႈၶဵၼ်လၼ်ႇၶဝ်ႈမႃးၼမ်ၼၼ်ႉ ႁႂ်ႈမီးတူဝ်ႁႄႉတူဝ်ယိုဝ်းပႅတ်ႈၼႆ။ ၵူၺ်းၵႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ယူႇၶရဵၼ်းၼႆႉ လႆႈၶၢတ်ႇတူဝ်ၼႆႉယူႇ။ သင်ပဵၼ်တူဝ် တူဝ်ဢၼ်ယိုဝ်းသၵၢတ်ႇ တူဝ်ႁႄႉသၼ်ယႃးၼၼ်ႉၼႃႇၶႃႈၼေႃႈ ႁႄႉမၢၵ်ႇၼၼ်ႉ သင်ပဵၼ်သင်ၵေႃႈ တႃႇ 10 တူဝ်ၼႆႉ ယၢမ်ႈမီးတႃႇ 10 တူဝ်ၼႆႉ မၼ်းတေယုပ်ႈလူင်းၵႂႃႇ ၵွႆၵႂႃႇတႃႇၸဵတ်းတူဝ် ဢၢပ်ႈတေၵိုတ်းမွၵ်ႈ 10 တူဝ်ၵူၺ်းၶႃႈၼႃႇ။ ဢၼ်ၼႆႉယုၵ်ႉပုင်ႇတႅၵ်ႈမၼ်းၼႆၶႃႈၼႃႇ။ ၵွပ်ႈၼႆသေလႄႈ ပေႃးဝႃႈမၢၵ်ႇၶွင်ရတ်ႉသျႃး ဢၼ်လႆႈၸႂ်ႉလႄႈ တိုၵ်းလႄႈ ယိုဝ်းၶဝ်ႈမႃး ပွႆႇၶဝ်ႈမႃးၼၼ်ႉ မၼ်းႁႄႉဢမ်ႇလႆႈ။ ၵွပ်ႈၼႆသေလႄႈ တူဝ်ႁႄႉတူဝ်ယိုဝ်းၼႆႉ မၼ်းဢေႇပႅတ်ႈ ဢေႇၵႂႃႇမၢၵ်ႇဢၼ်တေမႃးတူၵ်း ဢၼ်တေမႃးယိုဝ်းသႂ်ႇၼၼ်ႉ။ ၵွပ်ႈၼႆသေလႄႈ မၢၵ်ႇၼႆႉ မႃးၵူႈၵူႈတၢင်းၶႃႈၼႃႇ။ မၢၵ်ႇၶွင်မိူင်းရတ်ႉသျႃးၼႆႉ မႃးၵူႈၵူႈတၢင်းၶႃႈ။ တူပ်းၶဝ်ႈၵႂႃႇၼႂ်းမိူင်းၵုင်းၶဵပ်ႈ မိူင်းလူင်ၶွင်ယူႇၶရဵၼ်းၼႆႉ တူပ်းပၼ်တီႈႁူင်းၵၢၼ်ၶွမ်ႇပၼီႇယႂ်ႇယႂ်ႇၸိူဝ်းၼႆႉ လႆႈဝႃႈပဵၼ်ဢၼ်တိုၵ်းၵၼ်ႁၢဝ်ႈႁႅင်း ၽၢႆႇၼႂ်းၶမ်ႈၶိုၼ်းဝၼ်းထီႉ 6 ၶဝ်ႈမႃးၼႂ်းဝၼ်းထီႉ 7 ၼႆႉၶႃႈၼႃႇ။ ၵွပ်ႈၼႆသေလႄႈ ငဝ်းလၢႆးလႄႈ ပၢင်တိုၵ်းၵၼ်တင်းယူႇၶရဵၼ်းလႄႈရတ်ႉသျႃးၼႆႉ လႆႈဝႃႈႁၢဝ်ႈႁႅင်းဝႆႉ ၼႂ်းယၢမ်းၽွင်းမိူဝ်ႈလဵဝ်။ လိူဝ်သေၼၼ်ႉႁမ်ႉၵႃႈ ႁၢမ်ႈမီးၽၢႆႇတၢင်းၵွင်တပ်ႉၵူဝ်းရီးယႃးၼိူဝ် ၽူႈဢၼ်ပဵၼ်ဢူၺ်းလီ တႆးၵေႃႉလီၶွင်မိူင်းရတ်ႉသျႃးၼႆႉ ၸွႆႈမၢၵ်ႇၶဝ်ႈမႃးထႅင်ႈ ၸွႆႈဢဵၼ်ႁႅင်းသိုၵ်းၶဝ်ႈမႃးထႅင်ႈ။ ၵွပ်ႈၼႆသေလႄႈ ရတ်ႉသျႃးၼႆႉ ဢဵၼ်ႁႅင်းၵေႃႈ တေၶိုင်ၶၢမ်ႈၶိုၼ်ႈဢိတ်းၼိုင်ႈ။ ရတ်ႉသျႃးၼႆႉၵေႃႈ တေတူၺ်းဝႃႈ ပႂ်ႉဢဝ်မိူဝ်ႈယူႇၶရဵၼ်းၼႆႉ တင်ႈတူဝ်ဢမ်ႇလႆႈ၊ ပႂ်ႉဢဝ်မိူဝ်ႈၵွင်တပ်ႉယူႇၶရဵၼ်းၼႆႉ ဢမ်ႇတၼ်းႁူႉတူဝ် ဢမ်ႇတၼ်းလႆႈတိတ်းတင်ႈမၢၵ်ႇဢီႈသင် ဢမ်ႇတၼ်းလႆႈသိုဝ်ႉတူဝ်လႂ်မႃး ႁႄႉၵင်ႈမႃးယိုဝ်းဝႆႉ ဢၼ်ပိူၼ်ႈဢူၺ်းလီတေၸွႆႈမႃးၵေႃႈ ပႆႇတၼ်းလႆႈၸွႆႈမႃးၸိူဝ်းၼႆႉ တေဢဝ်သူင်ႇ ဢဝ်ဝေးလႃး ဢဝ်ၶၢဝ်းယၢမ်းၼႆႉသေ ပိူဝ်ႈတႃႇတေလေႃႇတိုၵ်း တူပ်းပၼ်ႁႂ်ႈၵွႆၼမ်တီႈသုတ်း။ ရတ်ႉသျႃးၼႆႉၵေႃႈ ပိၼ်ႇၵၢၼ်ၼႆၶႃႈၼႃႇ ပိၼ်ႇ ပိူၼ်ႈႁွင်ႉပိၼ်ႇဝိထီးၵၢၼ် တီႈထူဝ်းၼႃႈသိုၵ်းၶႃႈၼႃႇ။ မိူၼ်တၢင်းပူၼ်ႉမႃးၼႆႉၵေႃႈ တႄႉ လႆႈၸႂ်ႉၶီႇပၼႃးဝုတ်ႉ တူဝ်ၼိုင်ႈၵေႃႈတူဝ်ၼိုင်ႈ ယိုဝ်းၶဝ်ႈ ယူႇယူႇၵေႃႈယိုဝ်းၶဝ်ႈမႃး ယူႇယူႇၵေႃႈပွႆႇၶဝ်ႈမႃး ယူႇယူႇၵေႃႈတွပ်ႇတႅၼ်းၶဝ်ႈမႃး ၼၼ်ႉၵူၺ်း။ ၵမ်းၼႆႉမႃးပိၼ်ႇပဵၼ်လၢႆး ပိၼ်ႇပဵၼ်ၵၢၼ်တီႈတိုၵ်းမႂ်ႇၼႆၶႃႈၼေႃႈ။ ပိူၼ်ႈႁွင်ႉဝႃႈ ၽၢႆႇတိုၵ်းမႂ်ႇ ထႅင်ႈၵမ်းၼိုင်ႈ။ တူပ်းၶဝ်ႈမႃးတင်းမၢၵ်ႇတရူၼ်း တူပ်းၶဝ်ႈမႃးတင်းၶီႇပၼႃးဝုတ်ႉ သႂ်ႇၶဝ်ႈမႃးတင်းၼိူဝ်ၵၢင်ႁၢဝ်ၼႆႉ ၼပ်ႉႁူဝ်ပၢၵ်ႇလုၵ်ႈ မၼ်းပဵၼ်ၽိုၼ်းပဵၼ်ၾႆးမူတ်း ၼိူဝ်ၼႂ်းမိူင်းလူင်ၶွင်ယူႇၶရဵၼ်းၶႃႈ ၵုင်းၶဵပ်ႈၼႆၶႃႈၼႃႇ။ မိူင်းယူႇၶရဵၼ်းၶႃႈၼေႃႈ ၺႃးမၢၵ်ႇလူင်ရတ်ႉသျႃး ပိူၼ်ႈႁွင်ႉဝႃႈ ထလူမ်ႇၼႆၶႃႈၼႃႇ ၵႂၢမ်းထႆးၶႃႈၼေႃႈ။ ပွႆႇပၼ်ၼႆႉ တဵမ်တီႈလီငၢမ်းၼႃႇၶႃႈၼႃႇ။ ပီႈၼွင်ႉၶၢဝ်ဝၢၼ်ႈၵူၼ်းမိူင်းၵေႃႈ ပၢႆႈၽေး ယၢပ်ႇၽိုတ်ႇ တုၵ်ႉၶ ၵိၼ်းၸႂ်ၶႃႈၼႃႇ။ လႆႈဝႃႈ ပၢင်တိုၵ်းၼႆႉ ႁၢဝ်ႈႁႅင်းၼႃႇၶႃႈ ၼႂ်းယၢမ်းၽွင်းမိူဝ်ႈလဵဝ် တင်းရတ်ႉသျႃးလႄႈ ယူႇၶရဵၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈလႆႈဢဝ်ႁူဝ်ၶၢဝ်ႇၶေႃႈၼႆႉသေ မႃးတေႃႉတႆႇၽၢၵ်ႇတွၼ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူဝ်ၵူႈပႃးၼႃႇ။ ပေႃးတေတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈၼေႃႈ။ မီးႁူဝ်ၶေႃႈၶၢဝ်ႇဝႃႈၼင်ႇၼႆၼႃႇၶႃႈၼေႃႈ။ ရတ်ႉသျႃးၸႂ်ႉမၢၵ်ႇၶီႇပၼႃးဝုတ်ႉ တူပ်းၶဝ်ႈၵႂႃႇတၢင်းယူႇၶရဵၼ်း ႁၢဝ်ႈႁႅင်းဝႆႉၼႃႇၶႃႈၼေႃႈ ၼႂ်းယၢမ်းၽွင်းမိူဝ်ႈလဵဝ်ၶႃႈၼေႃႈ။ ယိၼ်းၸူမ်းပေႃႈမႄႈပီႈၼွင်ႉႁဝ်းၶဝ်ယႂ်ႇၼမ် တီႈၶဝ်ႈမႃးပၼ်ပဵၼ်ႁႅင်းၶႃႈႁဝ်း ၼႂ်းၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆႉ ၶႃႈႁဝ်းၸၢႆးဝၼ်းၵေႃႈ တေဢဝ်ၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၶၢဝ်ႇငၢဝ်းၶိုၵ်ႉတွၼ်း ၶၢဝ်ႇသၢၼ်ဝၢၼ်ႈမိူင်း မီးၸိူင်ႉႁိုဝ်မႂ်ႇမႂ်ႇၵေႃႈ တေဢဝ်မႃးတၢင်ႇႁိုဝ်လူင်းပၼ် ၼိူဝ်ၶွင်ႉယူႇထုပ်ႉၶွင်ၶႃႈႁဝ်း ၼင်ႇႁိုဝ်ပေႃႈမႄႈပီႈၼွင်ႉၸၢဝ်းတႆးႁဝ်း ပီႈၼွင်ႉၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူဝ်ၵူႈပႃး ပေႃးလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈၼေႃႈ။ ဢမ်ႇငၢႆႈငၢႆႈၶႃႈ ပၢင်တိုၵ်းၵၼ်ၼႆႉ လႆႈဝႃႈပဵၼ်တိုၵ်းၵၼ်ႁၢဝ်ႈႁႅင်းၶႃႈ ငဝ်းလၢႆးယၢမ်းၽွင်းမိူဝ်ႈလဵဝ်ၶႃႈ ၼွၵ်ႈမိူင်းၼႆႉၶႃႈၼႃႇ။ ယိၼ်းၸူမ်းပေႃႈမႄႈပီႈၼွင်ႉၶဝ် တီႈၶဝ်ႈမႃးပၼ်ပဵၼ်ႁႅင်းၶႃႈႁဝ်း ၼႂ်းၶွင်ႉတွၼ်ႈၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ ယႃႇလိုမ်းၶဝ်ႈၵႂႃႇ တဵၵ်းလၢႆႉ တဵၵ်းသျႄး တဵၵ်းၶလိၵ်ႉၵၼ်ၶႃႈၼေႃႈ။ ၼႃႇ ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ၶေႃႈမုၼ်းမႂ်ႇမႂ်ႇၼၼ်ႉၼႃႇၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ ပေႃႈမႄႈပီႈၼွင်ႉၶဝ် မႂ်ႇသုင်ၵူႈၵေႃႉၶႃႈ။